မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁူပ်ႉထူပ်းႁၼ်ၶၢပ်ႈတူဝ်ၼၢင်းယိင်းတႆးၵေႃႉၼိုင်ႈ ၼႂ်းႁွင်ႈၶႃႈ တီႈဝဵင်းၵဵင်းမႂ်ႇ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ တီႈၼႂ်းမိူင်းထႆး ဢွၵ်ႇပိူင်ပႅတ်ႇပိုၼ်ႉတီႈၼႆႉ တေဢမ်ႇလႆႈၵိၼ်ၼမ်ႉမဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁူပ်ႉထူပ်းႁၼ်ၼၢင်းယိင်းတႆးၵေႃႉၼိုင်ႈ ထုၵ်ႇၺႃးႁႅမ် လူႉသဵင်ႈသၢႆၸႂ်ဝႆႉယူႇ တီႈၼႂ်းႁွင်ႈၶႃႈ ၼႂ်းဝဵင်းၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 8 မူင်းပၢႆၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမႄႈပိင်း ၸႄႈတွၼ်ႈၵဵင်းမႂ်ႇ လႄႈတင်းၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၶႃႈ လႆႈႁူမ်ႈၵၼ်လူင်းပိုၼ်ႉတီႈ ၵႂႃႇၵူတ်ႇထတ်းတီႈႁွင်ႈၶႃႈတီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇသၼ်ၽီသိူဝ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ မီးၵူၼ်းႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ဝႆႉယူႇ တီႈၼႂ်းႁွင်ႈလိုဝ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၸိုင်ၼႆ ႁိမ်းႁွမ်းႁွင်ႈၶႃႈၼၼ်ႉၶႃႈၼႃ သႅဝ်ဢၢႆသမ်ႉပေႃးမဵၼ်လူင်ဝႆႉ ႁဵတ်းၸိူင်ႉၼႆဢေႃႈ။ ၽၵ်းတူၼႆႉၵေႃႈ လႆႈႁၼ်ၶတ်းသေႃးဝႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၵပ်းသၢၼ် လၢႆၾၢႆႇသေၵေႃႈ ပိုတ်ႇၽၵ်းတူၼၼ်ႉၶဝ်ႈၵႂႃႇ တီႈၼႂ်းႁွင်ႈၼၼ်ႉ ႁူပ်ႉထူပ်းႁၼ်ၶၢပ်ႈတူဝ်ၼၢင်းယိင်းၵေႃႉၼိုင်ႈ ဢႃႇယုဢသၢၵ်ႈတေမီးယူႇမွၵ်ႈ 40 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼႆၶႃႈဢေႃႈ။ ၽိူဝ်ႇဝႃႈတူၺ်းၸွမ်းတူဝ်ၸွမ်းၶိင်းၼႆၵေႃႈ မီးႁွႆးထုၵ်ႇၺႃးႁဵတ်းတီႈဝႆႉ သမ်ႉပေႃးၵမ်ႇပေႃးမၢၼ်ႈ ႁဵတ်းၸိူင်ႉၼႆ လူင်ဝႆႉႁဵတ်းၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶၢတ်ႈလၢမ်းတူၺ်းတႄႉၵေႃႈ လႅပ်ႈတေလူႉသဵင်ႈသၢႆၸႂ်မႃးယဝ်ႉ ဢမ်ႇတႅမ်ႇလိူဝ်သေ 2 ဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၽူႈယိင်းၵေႃႉၼႆႉၼႆႉ ပဵၼ်တႆးၼႆၵူၺ်းၼႆၶႃႈ။ လိူဝ်သေၼၼ်ႉ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း မိူၼ်ၸိူင်ႉဝႃႈ ၸိုဝ်ႈဝႃႈႁိုဝ် ယူႇဝႆႉတီႈလႂ်ၸိူင်ႉႁိုဝ်တႄႉၵေႃႈ ဢမ်ႇပႆႇႁူႉတႅၵ်ႇလႅင်းၼႆဢေႃႈ။ ၵူၼ်းယူႇႁိမ်းၵိၼ်ၸမ်ၼၼ်ႉ လၢတ်ႈၼႄဝႃႈ မၼ်းၼၢင်းၼႆႉ ဢမ်ႇၸႂ်ႈၵူၼ်းတီႈဢၼ်ၶၢတ်ႈယူႇတီႈၼႂ်းႁွင်ႈၼႆႉၶႃႈၼႃႇ၊ ၵူၺ်းၵႃႈဝႃႈ ပဵၼ်ၵေႃႉႁၵ်ႉၶွင်ၽူႈၸၢႆး တီႈဢၼ်ၶၢတ်ႈႁွင်ႈယူႇတီႈၼႆႈ ႁဵတ်းၸိူင်ႉၼႆၼႆႉ။ ဢၼ်ပဵၼ်ၾၢႆႇၽူႈၸၢႆးသမ်ႉ ႁၢႆတူဝ်ဝႆႉဢေႃႈၼႆႉ မိူဝ်ႈလဵဝ်ၼႆႉ တိတ်းတေႃႇၵပ်းသိုပ်ႇၵေႃႈ ဢမ်ႇလႆႈၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃတူဝ်ၽူႈၸၢႆးၵေႃႉၼႆႉၶႃႈ မႃးတွင်ႈမႃးထၢမ်လွင်ႈတၢင်း လၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၶၢပ်ႈတူဝ်ၼၢင်းၵေႃႉၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢဝ်တူဝ်သူင်ႇၵႂႃႇတီႈ ႁူင်းယႃမႁႃရၢတ်ႈၼၶွၼ်းၶျဵင်းမႆႇၶႃႈ ဢမ်ႇၼၼ်ၵေႃႈ ႁူင်းယႃသူၼ်တွၵ်ႇၼႆၶႃႈဢေႃႈ။ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈၵမ်းၼိုင်ႈသေ ပေႃးယဝ်ႉၵေႃႈ တေၸွမ်းႁႃယၢတ်ႈပီႈၼွင်ႉၶႃႈ ႁႂ်ႈပေႃးၸၢင်ႈမႃးလႆႈႁပ်ႉဢဝ်တူဝ်သေၵေႃႈ ၵႂႃႇႁႅၼ်းလူတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇဢွၵ်ႇဝႆႉၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈဝႃႈ မီးလုၵ်ႈလၢၼ်ႁႃႉ ယၢတ်ႈပီႈၼွင်ႉ ပဵၼ်ၼၢင်းယိင်း ဢႃႇယုဢသၢၵ်ႈ မွၵ်ႈၼႆႉၼေႃႈ မွၵ်ႈ 30 ပၢႆႁႃႉ 40 ႁႃႉၼႆ ႁဵတ်းၵၢၼ်ဝႆႉတီႈၵဵင်းမႆႇဝႃႈ ၵူၺ်းၵႃႈ တိတ်းတေႃႇၵပ်းသိုပ်ႇဢမ်ႇလႆႈဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ထၢမ်တူၺ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈလႆႈၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ မီးယၢတ်ႈပီႈၼွင်ႉဝႆႉ သႅၼ်းဢႃႇယုမွၵ်ႈၵႃႈၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သင်ဝႃႈမႆႈဢူၵ်းမႆႈၸႂ်ၵၼ်ၼေႃႈ ဝႃႈ တိတ်းတေႃႇၸွင်ႇလႆႈႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇ။ တွၼ်ႈတႃႇၼၢင်းၵေႃႉၼႆႉၼႆႉ ၸိုဝ်ႈဝႃႈႁိုဝ်ၼႆၼၼ်ႉတႄႉ တေႃႇထိုင်မိူဝ်ႈလဵဝ်ၶႃႈၵေႃႈ ဢမ်ႇပႆႇႁူႉၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼႃႇၼေႃႈ ၺႃးၸႃႇတႃႇၵၢမ်ႇၸိူင်ႉၼႆၵႂႃႇ ႁဵတ်းၼႆဢေႃႈ။ ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈႁဝ်းၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ၼႆႉၵေႃႈတေလႆႈဝႃႈပဵၼ်ဢၼ်လမ်ႇလွင်ႈၶႃႈၼႃႇ တီႈၼႂ်းမိူင်းထႆးၶႃႈ ဢွၵ်ႇမႃးပၵ်းပိူင်ပႅတ်ႇပိုၼ်ႉတီႈ ႁၢမ်ႈၶၢႆႁၢမ်ႈၵိၼ်ၼမ်ႉမဝ်း ႁဵတ်းၸိူင်ႉၼႆ တႄႇဢဝ်မိူဝ်ႈလဵဝ်ၼႆႉၵႂႃႇယဝ်ႉၶႃႈ။ ၶေႃႈထီႉၼိုင်ႈၶႃႈ ႁၢမ်ႈၽူႈလႂ်ၽႂ်သေဢမ်ႇဝႃႈ ၶၢႆၵေႃႈလႄႈသင် ၵိၼ်ၵေႃႈလႄႈသင် ၼမ်ႉမဝ်း ၼိူဝ်သဵၼ်ႈတၢင်း ဢမ်ႇၼၼ်ၵေႃႈ ၼိူဝ်လူတ်ႉၼိူဝ်ၵႃးၼႆၶႃႈ ဢမ်ႇၼၼ်ၵေႃႈ ၼိူဝ်ၵႃးဢၼ်ၵိုတ်းဝႆႉယူႇၼိူဝ်သဵၼ်ႈတၢင်းၶႃႈၼႃႇ ဢမ်ႇဝႃႈတေပဵၼ်ၵူၼ်းႁေႃႈၵႃးႁႃႉ ၵူၼ်းဢၼ်ယူႇဝႆႉၼိူဝ်ၵႃးလႄႈ ၸိူဝ်းၼႆႉၼႆႉ တိုၼ်းဝႃႈတေဢမ်ႇလႆႈၵဵဝ်ႇၶွင်ႈတင်းၼမ်ႉမဝ်းၼႆဢေႃႈ။ ၶေႃႈထီႉသွင်ၶႃႈ ၼႂ်းပိုၼ်ႉတီႈဢၼ်ပဵၼ်ၶွင်လူင်ပွင်ၸိုင်ႈ ဢၼ်ၵဵဝ်ႇလူၺ်ႈလွင်ႈလူင်ပွင်ၸိုင်ႈ ၵူႈတီႈတီႈၶႃႈ တေဢမ်ႇလႆႈၵႂႃႇၼင်ႈၵိၼ်ၼမ်ႉမဝ်းၼႆၶႃႈဢေႃႈ။ လိူဝ်သေဝႃႈ ပဵၼ်တီႈသႅင်ႇလၢၼ်ႉဢၼ်ပိူၼ်ႈပိုတ်ႇဝႆႉ တွၼ်ႈတႃႇၶၢႆပၼ် ၵႃႈၼၼ်ႉၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပဵၼ်လၢၼ်ႉသႅင်ႇၼမ်ႉမဝ်းဢႃႉ သင်ဝႃႈၸိူင်ႉၼႆတႄႉၵေႃႈ ၵိၼ်လႆႈယူႇ ပေႃးဝႃႈတေဢဝ်တဝ်ႈမၼ်းႁႂ်ႈၵႂႃႇၼင်ႈႁႂ်ႈၵိၼ်တႄႉၵေႃႈ ဢမ်ႇလႆႈၼႆၶႃႈ။ ထီႉသၢမ်ၼႆၵေႃႈ တီႈႁိမ်းႁွမ်းတႃႈႁိူဝ်း တီႈဢၼ်ၵူၼ်းတင်းၼမ်တင်းလၢႆ ပိူၼ်ႈၵႂႃႇၼင်ႈၵႂႃႇပႂ်ႉၶီႇႁိူဝ်းဝႃႈသင်ဝႃႈၸိူင်ႉၼႆၼႆႉၼႃႇ ဢၼ်ၼႆႉၵေႃႈဢမ်ႇလႆႈၼႆၶႃႈ။ ထီႉသီႇၼႆႉသမ်ႉ တီႈတႃႈလူတ်ႉၶႃႈၼေႃႈ။ ထီႉႁႃႈၼႆႉသမ်ႉ ၼႂ်းပိုၼ်ႉတီႈႁူင်းၵၢၼ်ႁူင်းငၢၼ်း တီႈၵၢၼ်တီႈငၢၼ်း ဝႃႈၸိူင်ႉၼႆ။ ထီႉႁူၵ်းၼႆႉၵေႃႈ ၼႂ်းပိုၼ်ႉတီႈဢၼ်လူင်ပွင်ၸိုင်ႈၶဝ် လုမ်းလႃးတူၺ်းထိုင် ပိုၼ်ႉတီႈဢၼ်ၵဵဝ်ႇလူၺ်ႈလွင်ႈလူင်ပွင်ၸိုင်ႈသင်ၸိူင်ႉၼႆၼႆႉၶႃႈ။ ဢမ်ႇလႆႈၼႆၶႃႈၼေႃႈ။ လိူဝ်သေဝႃႈ မီးသႅင်ႇလၢၼ်ႉၵႃႉ ဢၼ်ပိူၼ်ႈပိုတ်ႇဝႆႉ ၵႃႈၼၼ်ႉၵူၺ်း။ ၶေႃႈထီႉၸဵတ်းၶႃႈ ၼႂ်းသူၼ်သိူဝ်း ဢမ်ႇၼၼ်ၵေႃႈ ပိုၼ်ႉတီႈသူၼ်မွၵ်ႇ သူၼ်တီႈဢၼ်ပိူၼ်ႈၵႂႃႇပႆ ၵႂႃႇလဵၼ်ႈ ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ်ၼၼ်ႉၶႃႈၼႃႇ ဢၼ်ၼၼ်ႉဢမ်ႇလႆႈၼႆၶႃႈ။ ပေႃးဝႃႈမႃးတူၺ်း ၵဵဝ်ႇလူၺ်ႈလွင်ႈၶေႃႈထီႉၸဵတ်းၼႆႉၶႃႈၼႃႇ လမ်ႇလွင်ႈတႄႉၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈတေၵႆႉႁၼ် ပီႈၼွင်ႉႁႅင်းၵၢၼ်မၢင်ၸိူဝ်းၶႃႈၼေႃႈ ၵေႃႈတေသိုဝ်ႉတၢင်းၵိၼ်တၢင်းယမ်ႉ ၼမ်ႉမဝ်းဝႃႈသင်ဝႃႈၸိူင်ႉၼႆ ၶိၼ်းၵၼ်ၵႂႃႇတီႈသူၼ်သိူဝ်း ၵႂႃႇၼင်ႈၵိၼ်ၵျေႃႇၸွမ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈ သိုပ်ႇၼႆႉၵႂႃႇၼႆႉ ဢမ်ႇလႆႈယဝ်ႉၼႆၶႃႈၼေႃႈ။ ၶေႃႈထီႉပႅတ်ႇၶႃႈ ပိုၼ်ႉတီႈႁိမ်းႁွမ်းတႃႈလူတ်ႉၾႆးၼႆဢေႃႈ။ ၼႆႉၵေႃႈ ၶႃႈလႆႈႁၼ်ထိုင်ဝႃႈ မၼ်းပဵၼ်ၶေႃႈမုၼ်းတီႈလမ်ႇလွင်ႈတႄႉတႄႉၶႃႈၼႃႇ။ မၼ်းပွင်ႇဝႃႈ ႁဝ်းၶႃႈတေၵိၼ်ၼမ်ႉမဝ်း ၼမ်ႉပီႇယႃႇ ၵူႈသမ်ႇသႅၼ်းပိူင် တီႈမၼ်းၵဵဝ်ႇလူၺ်ႈလွင်ႈၼမ်ႉမဝ်း ဢႅလ်ႇၵေႃႇႁေႃးၼႆႉၶႃႈ ပႅတ်ႇပိုၼ်ႉတီႈၼႆႉ ဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇႁူႉၵေႃႈလႆႈသင် ဢမ်ႇၼၼ်ၵေႃႈ ႁူႉယူႇလႄႈ ႁဵတ်းၵေႃႈလႆႈသင်ၼႆၸိုင် တေၸၢင်ႈၺႃးဢဝ်တၢင်းၽိတ်းၵႂႃႇၼႆၶႃႈ။ မိူဝ်ႈလဵဝ် ပိူၼ်ႈၵေႃႈတမ်းဝၢင်းပၵ်းပိူင်မႃးယဝ်ႉ တႅၵ်ႇတႅၵ်ႇလႅင်းလႅင်းၼႆၶႃႈဢေႃႈ။ မီးတူဝ်တၢမ်ႇၶွၵ်ႈ ယဝ်ႉၵေႃႈ တူဝ်တၢမ်ႇမၢပ်ႇမႂ်ငိုၼ်းဢေႃႈ။ ၵူၺ်းၼႃႇဝႃႈ တေၺႃးမႂ်ငိုၼ်းၵႃႈႁိုဝ် တၢမ်ႇၶွၵ်ႈၵႃႈႁိုဝ်ၼႆၼၼ်ႉတႄႉၵေႃႈ ပိူၼ်ႈၵေႃႈတေတူၺ်းထႅင်ႈၵမ်းၼိုင်ႈဝႃႈ ၽိတ်းၶေႃႈလႂ်ၼႃႇၼေႃႈ ၼႂ်းပႅတ်ႇၶေႃႈၼႆႉ ႁဵတ်းၸိူင်ႉၼႆဢေႃႈ။ တေတူၺ်းႁႂ်ႈၵေႃႈ ၶပ်းၶိုင်ပၼ်ၵႂႃႇ ဝႃႈၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇ ဢွၵ်ႇဝႆႉၼႆဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မိူဝ်ႈလဵဝ် ငိုၼ်းတွင်းၼႆႉ မၼ်းႁႃယၢပ်ႇၶႃႈၼေႃႈ ပီႈၼွင်ႉၼေႃႈ။ ပေႃးဝႃႈၺႃးမႃးၼႆ ႁဝ်းတေလၢတ်ႈဝႃႈ ဢမ်ႇႁူႉၶႃႈ ဢမ်ႇႁူႉၶႃႈၼႆၼႆႉ ဢမ်ႇလႆႈဢေႃႈၶႃႈၼႃႇ။ ၼင်ႇႁိုဝ်တေဢမ်ႇၺႃးမၢပ်ႇမႂ်ၵၼ် ၼင်ႇႁိုဝ်သမ်ႉပေႃးတေႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းဢိတ်းၼိုင်ႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်း ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းထႆး ၶမ်းတႅင်ႈၼႆႉၶႃႈ 1 ဝၢတ်ႇၼႆႉၵေႃႈ တေၶၢႆလႆႈယူႇ ၵမ်းၼိုင်ႈၶႃႈၼႃႇ တေၶၢႆလႆႈယူႇ 70,000 ပၢႆ 100 ၶႃႈဢေႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,000 ပၢႆ 300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,705။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,100 ၶႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႅၵ်ႈငိုၼ်းထႆး 32.70 ၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,260,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,360,000။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶမ်းႁၢင်ႈၶိူင်ႈၶႃႈ။ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,650,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,750,000။ သႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ႈၼႆႉ 1 ၵျၢမ်း တေၶၢႆလႆႈယူႇ 10,090,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,190,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,490,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,590,000 ၼႆၶႃႈ။ ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ဝႃႈၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။